မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေမႃးႁဵတ်းၼိူဝ်ႉသႃႇၼႆၶႃႈၼေႃႈ၊ မႃးတူၺ်းၸွမ်းၵၼ်ၶႃႈ မီးသင်ၽွင်ႈၼႆၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ ဢွၼ်တၢင်းသုတ်း ၶႃႈၵေႃႈတေဢဝ်ၼိူဝ်ႉၵႂႃႇၸီႇၼႆၶႃႈၼေႃႈ။ ပေႃးဝႃႈၼိူဝ်ႉၸီႇသုၵ်းယဝ်ႉၼႆ ၶႃႈတေမႃးသွႆးၼႆၶႃႈၼေႃႈ။ တူၺ်းၶႃႈ သွႆး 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 သွႆးၼႆၶႃႈၼေႃႈ။ သွႆးပုပ်ႉ သွႆးပတ်းၼႆၶႃႈၼေႃႈ။ သွႆးယႂ်ႇယႂ်ႇၵမ်းလဵဝ်ၼႆၶႃႈၼေႃႈ။ ၵူဝ်မၼ်းဢမ်ႇဢိမ်ႇၼႆၶႃႈၼေႃႈ။ သွႆးၼိူဝ်ႉယဝ်ႉၼႆ ၵမ်းၼႆႉ ၶႃႈၵေႃႈတေမႃးသွႆးၶႃးႁွမ်ၼႆၶႃႈၼေႃႈ။ ၼႆၶႃႈ သွႆး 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 သွႆးၼႆၶႃႈၼေႃႈ။ သွႆးၼမ်ၼမ်ၼႆၶႃႈၼေႃႈ။ ယိင်ႈသႂ်ႇၼမ် ယိင်ႈၶႅၼ်းဝၢၼ်ၼႆၶႃႈၼေႃႈ။ ၶႃးႁွမ်ၼႆၶႃႈၼေႃႈ။ ၵမ်းၼႆႉ သွႆးၶႃးႁွမ်ယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶႃႈတေမႃးသွႆးႁွမ်လႅင်ၼႆၶႃႈၼေႃႈ။ ႁွမ်လႅင်ၼႆၶႃႈၼေႃႈ။ သွႆး သွႆးၶႃႈၼေႃႈ။ သွႆးပုတ်း သွႆးပတ်း သွႆးပုတ်း သွႆးပတ်းၼႆၶႃႈၼေႃႈ။ သွႆး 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 သွႆးၶႃႈၼေႃႈ။ သွႆးယဝ်ႉၵေႃႈ သွႆးထႅင်ႈၼႆၶႃႈၼေႃႈ။ သႂ်ႇၼမ်ၼမ်ၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေလႆႈဝၢၼ်ၼႆၶႃႈၼေႃႈ။ သႂ်ႇၼမ်ၼမ်ၶႃႈ။ ယႃႇပေသိူဝ်ႈလၢႆၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉယဝ်ႉၼႆၶႃႈၼေႃႈ။ သွႆးႁွမ်လႅင်ယဝ်ႉၼႆၵေႃႈ ၶႃႈၵေႃႈတေမႃးသွႆး ၽၵ်းၶျီးၾရင်ႇၼႆၶႃႈၼေႃႈ။ ပေႃးၵႂၢမ်းတႆးၵေႃႈ ၽၵ်းၶျီးမိူင်းၵွင်ၼႆၶႃႈၼေႃႈ။ ၼႆၶႃႈ သွႆးၶႃႈၼေႃႈ။ သွႆး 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 သွႆးၶႃႈ။ သွႆးပုတ်း သွႆးပတ်း သွႆးပုတ်း သွႆးပတ်းၼႆၶႃႈၼေႃႈ။ ၵမ်းၼႆႉယဝ်ႉၼႆၶႃႈၼေႃႈ။ သွႆးယဝ်ႉယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈမီး သရၼႄႇၼႆၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈတေႁွင်ႉဝႃႈ ႁွမ်လူၼ်ႇၼႆၶႃႈၼေႃႈ။ ၼႆၶႃႈ သွႆးပုတ်း သွႆးပတ်းၼႆၶႃႈၼေႃႈ။ သွႆးပုတ်းပတ်းၼႆၶႃႈၼေႃႈ။ ၵမ်းၼႆႉၵေႃႈ တေသႂ်ႇထႅင်ႈမၢၵ်ႇၽႃႉၼႆၶႃႈၼေႃႈ။ ဢဝ်ၶႃႈမႃးသႂ်ႇၶႃႈ သႂ်ႇမၢၵ်ႇၽႃႉၼႆၶႃႈၼေႃႈ။ မၢၵ်ႇၽႃႉၵေႃႈ သႂ်ႇၼမ်ဢိတ်းၼႆၶႃႈၼေႃႈ။ ၵဵၵ်ႉသူမ်ႈၵေႃႈ သႂ်ႇၼမ်ၼမ်ၼႆၶႃႈၼေႃႈ။ သူမ်ႈၵေႃႈ ၵဵၵ်ႉသူမ်ႈၵေႃႈ ယႃႇပေသႂ်ႇၼမ်ၶႃႈ။ ယဝ်ႉၵေႃႈ မႃးသႂ်ႇၼမ်ႉပႃၼႆၶႃႈၼေႃႈ။ ယဝ်ႉၵေႃႈ ၶုၵ်ႉၶိၵ်ႉၶုၵ်ႉၶၵ်ႉၼႆၶႃႈၼေႃႈ။ ၶုၼ်းပုတ်းၶုၼ်းပတ်းၼႆၶႃႈၼေႃႈ။ တူၺ်းၶႃႈ တင်းၶူၼ်းတင်းၸိမ်းၼႆၶႃႈၼေႃႈ။ ပေႃးဝႃႈလႆႈတီႈယဝ်ႉၼႆၵေႃႈ ၶႃႈၵေႃႈတေဢဝ်ၼိူဝ်ႉဢၼ်ၶႃႈသွႆးဝႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးၶူၼ်းၼႆၶႃႈၼေႃႈ။ ၶူၼ်းပုတ်းၶူၼ်းပတ်းၼႆၶႃႈၼေႃႈ။ တူၺ်းၶႃႈ။ ၶူၼ်းပုတ်းၶူၼ်းပတ်းၼႆၶႃႈၼေႃႈ။ ယဝ်ႉၵေႃႈ တေသႂ်ႇဢၼ်ၶႃႈသွႆးဝႆႉ ၶႃးႁွမ် ႁွမ်လႅင် ႁွမ်လူၼ်ႇၼႆၶႃႈၼေႃႈ။ ၽၵ်းၶျီးၾရင်ႇၼႆၶႃႈၼေႃႈ။ သႂ်ႇၵႂႃႇၶႃႈ သႂ်ႇႁႂ်ႈမူတ်းၶႃႈၼေႃႈ။ ယဝ်ႉၵေႃႈ သႂ်ႇမူတ်းယဝ်ႉၼႆၵေႃႈ ၵမ်းၼႆႉၵေႃႈ တေမႃးၶူၼ်းၼႆၶႃႈၼေႃႈ။ ၶူၼ်းပုတ်းၶူၼ်းပတ်းၼႆၶႃႈၼေႃႈ။ ၶူၼ်း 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 ၶူၼ်းၶႃႈ။ ၶူၼ်းၶႃႈ ၶူၼ်းႁႂ်ႈၶဝ်ႈၵၼ်ၼႆၶႃႈၼေႃႈ။ ၵမ်းၼႆႉယဝ်ႉၵေႃႈ ၶူၼ်းယဝ်ႉၼႆၶႃႈၼေႃႈ။ ၶူၼ်းတိုၵ်းတိုၵ်းၶႃႈၼေႃႈ။ ၵမ်းၼႆႉ ၶူၼ်းယဝ်ႉယဝ်ႉၼႆၶႃႈၼေႃႈ။ ႁဝ်းၵေႃႈ မႃးတၵ်းသႂ်ႇဝၢၼ်ႇၼႆၶႃႈၼေႃႈ။ ၼႆၶႃႈ ၵေႃႈတေမႃးသႂ်ႇဝၢၼ်ႇၼႆၶႃႈၼေႃႈ။ ၼႆၶႃႈ သႂ်ႇဝၢၼ်ႇယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ တေမီးၽၵ်းၵပ်းထႅင်ႈဢိတ်းၼႆၶႃႈၼေႃႈ။ ၵေႃႈတေမီးတႅင်းၼႆၶႃႈၼေႃႈ။ တႅင်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵိၼ်ၼိူဝ်ႉယၢင်ႈၵေႃႈ တွင်ႈမီးတႅင်းၵႂႃႇၵပ်းၼႆၶႃႈၼေႃႈ။ ယဝ်ႉယဝ်ႉၶႃႈ ၵမ်းၼႆႉၵေႃႈ ထိုင်ၶၢဝ်းယၢမ်း ဢၼ်ႁဝ်းပႂ်ႉၼႆၶႃႈၼေႃႈ။ ၼႆၶႃႈ တေၵေႃႈ တေမႃးတိူမ်းၼမ်ႉၵဵတ်ႉႁူၺ်း မီးၾွင်းၼႆၶႃႈၼေႃႈ။ ဢေႃႈၶႃႈ မႃးသႂ်ႇၸွမ်းၵၼ်ၶႃႈၼေႃႈ။ ၸိမ်းတူၺ်းၵွၼ်ႇၶႃႈၼေႃႈ။ မႃး ယွၵ်ႇၶႃႈၼေႃႈ။ ၶႅမ်ႉၼႃႇၶႃႈၼႆႉ။ ၸၢမ်းတူၺ်းၶႃႈၼေႃႈ။ Very good.